မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 12 လိူၼ်ထူၼ်ႈထီႉ 10 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း မႃးထွမ်ႇတူၺ်း ၶၢဝ်ႇငၢဝ်း လၢႆလၢႆပွတ်း လၢႆလၢႆတွၼ်ႈ လၢႆလၢႆႁူဝ်ၼႆၶႃႈဢေႃႈ။ ဢွၼ်တၢင်းသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၶႃႈ ၼႆႉၵေႃႈ တေလႆႈဝႃႈပဵၼ်လွင်ႈတူင်ႉၼိုင် ၼႂ်းဝၼ်းဢွၵ်ႇဝႃႇ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပၢင်ၼႆႉတႄႉၵေႃႈ တေလႆႈဝႃႈပဵၼ်ပၢင်တႆႈတဵၼ်း ဢွၵ်ႇဝႃႇသၢၼ်ၶတ်းၸဝ်ႈဢႃႇၼႃႇၼႆၶႃႈဢေႃႈ။ ဢွၵ်ႇဝႃႇလိူၼ် 11 မူၼ်း ပီ 2022 ၼႆႉ ၸဝ်ႈပုတ်ႉထၵမ်ႈၼမ် ဢွၼ်ၵၼ်ႁဵတ်းပွႆးဢွၵ်ႇဝႃႇမူၼ်ႈသိူဝ်း ၼႂ်းႁူင်းၾႆးတဵၼ်းၾႆးသီႁၢင်ႈလီၼႆၶႃႈ။ ၵူၺ်းၵႃႈဝႃႈ မၢင်တီႈၼႆႉ တိုၵ်ႉလႆႈၶီႇမႆႈ ယွၼ်ႉၸဝ်ႈဢႃႇၼႃႇ တပ်ႉသိုၵ်းသိမ်းဢမ်ႇၼၢတ်ႈ လူလၢႆတဵၵ်းတဵင်ပႄႉၵိၼ်ယူႇလႄႈ ငိူင်ႉဝႄႈပၢင်မူၼ်ႈသိူဝ်းသေ တႆႈတဵၼ်းၶႃႈၼေႃႈ တႆႈၾႆးတဵၼ်း ယွၼ်းသူးႁႂ်ႈလႆႈငမ်းယဵၼ် ယွၼ်းသူးႁႂ်ႈလႆႈပူၼ်ႉၽေးၶဵၼ် တႆႈသိုၵ်းဢႃႇၼႃႇ တႆႈသိုၵ်းယိုတ်းဢႃႇၼႃႇ ဝႃႈၼႆၶႃႈ။ မိူၼ်ၼင်ႇပီႈၼွင်ႉၾၢႆႇတူၵ်းၼမ်ႉၶဵဝ်တွင်းၶႃႈၼေႃႈ တိူင်းၸႄႈၵႅင်းၼၼ်ႉၼႆ တႆႈၾႆးတဵၼ်း ႁဵတ်းပဵၼ်တူဝ်လိၵ်ႈ ဢၼ်မီးတီႈပွင်ႇဝႃႈ မိူင်းႁူမ်ႈတုမ်မျၢၼ်ႇမႃႇ ႁႂ်ႈလွတ်ႈလႅဝ်းသေၵမ်းၼႆၶႃႈဢေႃႈ။ ၸုမ်းၵူၼ်းၼုမ်ႇဝဵင်းႁူဝ်ပူင်း မိူင်းတႆးပွတ်းၸၢၼ်းၵေႃႈၼႆ ဢဝ်ၵွၵ်းတဵၼ်းတမ်းယႂ်ႇ တႆႈႁွပ်ႈတူဝ်လိၵ်ႈၶႃႈ ႁႂ်ႈၵၢၼ်လုၵ်ႉၽိုၼ်ႉၸဵဝ်းဢွင်ႇမၢၼ် တပ်ႉၵႅတ်ႇၶႄၵူၼ်းမိူင်းႁႂ်ႈလွတ်ႈၽေး ဢွၵ်ႇဝႃႇၼႆႉ ႁႂ်ႈၵေႃႉသိုၵ်းၵေႃႉႁၢၼ် ဢွၵ်ႇဝႃႇၼႆႉ ႁႂ်ႈလွင်ႈဢမ်ႇလီၼႆႉ မူၺ်ႉႁၢႆၵႂႃႇၼႆၶႃႈ။ တီႈၸႄႈဝဵင်း ဢယႃႇတေႃႇ တိူင်းၸႄႈၵႅင်းၼႆႉၵေႃႈ တႅမ်ႈဝႃႈ ဢၼ်ပူႇၸေႃႇထမ်ႇမ ႁႂ်ႈဢထမ်ႇမမႆႈမူတ်းသေၵမ်းၼႆၶႃႈ။ တီႈၼႂ်းၼွင်ႁၢႆးယႃႇ ၸႄႈဝဵင်းယွင်ႁူၺ်ႈၼႆႉၵေႃႈ ၸုမ်းၼၢင်းယိင်းၸၢဝ်းၼွင်ၶဝ်ၼႆႉ တိုၵ်းသူၼ်းၵၼ်ဝႃႈ ပေႃးလွတ်ႈတႆႈၵူၼ်း ပေႃးလွတ်ႈတႆႈဢႃႇၼႃႇ ၼႃႈၾႃႉပၢင်မႃး ႁဝ်းႁႃးၸင်ႇႁဵတ်းပွႆးဢွၵ်ႇဝႃႇ ၸဵမ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်လွင်ႈတူင်ႉၼိုင်ဢွၵ်ႇဝႃႇၼႆၼေႃႈ မၢင်တီႈမၢင်တီႈၼႆၶႃႈ။ လုၵ်ႉတီႈၼႆႈႁႅဝ်လႄႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ တီႉၺွပ်းလႆႈၵူၼ်းၸူၼ် ဢၼ်ၵႆႉၸူၼ်ၼိူဝ်တၢင်းၵႃး တူၼ်ႈတီးၵဵင်းတုင်ၶႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 10 ပီ 2022 ၼၼ်ႉ ၸဝ်ႈၼႃႈတီႈပလိၵ်ႈႁၢၼ်ၶဝ် တီႉၺွပ်းလႆႈၵူၼ်းၸူၼ်ႁႃႈၵေႃႉ ဢၼ်ၵႆႉလႄႇၸူၼ်ပိူၼ်ႈ ၼိူဝ်တၢင်းၵႃး တူၼ်ႈတီးၵဵင်းတုင် ဢၼ်မီးႁိမ်းဝဵင်းတူင်ႈတႃႈ ၸႄႈဝဵင်းမိူင်းပဵင်းၼႆၶႃႈ။ ၸိူဝ်းၶဝ်ႁႃႈၵေႃႉၼၼ်ႉၼႆႉ ၸိုဝ်ႈႁွင်ႉဝႃႈ ပီႇယႃႇမိၼ်ႇ၊ ယႃႇသေး၊ တယေႇ၊ ယဝ်ႉၵေႃႈ ၸေႃႇၼီႇ၊ ၸႃႇၸႃး ပဵၼ်ၵူၼ်းဝၢၼ်ႈသူၺ်ႇၺွင်ႇပိၼ်ႇ ဢိူင်ႇမိူင်းပၼ်ႇၵၢင် ၸႄႈဝဵင်းၵဵင်းတုင်ၼႆၶႃႈဢေႃႈ။ ၼႂ်းၶဝ်ႁႃႈၵေႃႉၼၼ်ႉ ၸဝ်ႈၼႃႈတီႈတီႉၺွပ်းလႆႈ ပီႇယႃႇမိၼ်ႇလႄႈ ယႃႇသေႇ ဢၼ်ႁဵတ်းၵၢၼ်တီႈႁၢၼ်ႉမႄးလူတ်ႉၶိူင်ႈ ဢွၼ်တၢင်းၶႃႈ။ ၸႅတ်ႈထၢမ်ၶဝ်ယဝ်ႉၼႆ ၸင်ႇလၢတ်ႈဢွၵ်ႇမႃးထႅင်ႈ ၸိုဝ်ႈၵူၼ်းသၢမ်ၵေႃႉ ဢၼ်ပဵၼ်ၵူၼ်းဝၢၼ်ႈလဵဝ်ၼႆၶႃႈဢေႃႈ။ ၸိူဝ်းၶဝ်ၼၼ်ႉၼႆ လႆႈၸူၼ်ပိူၼ်ႈ မိူၼ်ၸိူင်ႉၼင်ႇ မိူဝ်ႈလိူၼ်ပူၼ်ႉမႃး ဝၼ်းထီႉ 23 ယၢမ်းၵၢင်ၶမ်ႈ မွၵ်ႈ 10 မူင်းၼၼ်ႉ ၸူၼ်ၵႃးသၢမ်လမ်း ဢၼ်မီးလူတ်ႉသၢႆၵႃးလႅင် သူၺ်ႇဢုင်းတွင်ႇၶႃႈၼေႃႈ သူၺ်ႇဢုင်းတွင်ႇ ၼိုင်ႈလမ်းၶႃႈ။ ပယွၵ်ႇၵေႃႈ ၵႃးႁိူၼ်းၼိုင်ႈလမ်းလႄႈ ၵႃးၼိုင်ႈလမ်းၼႆၶႃႈ။ မၼ်းတေမီးၵႃးႁိူၼ်းပူၵ်းပွၵ်ႉၼိုင်ႈလမ်းလႄႈ ၵႃးၼိုင်ႈလမ်းယဝ်ႉၼႆၶႃႈၼေႃႈ။ ဢဝ်ငိုၼ်းၵႂႃႇ 29 သႅၼ်လႄႈ ၾူၼ်းၵဝ်ႈလုၵ်ႈ။ ႁူင်းပလိၵ်ႈႁၢၼ်တူင်ႈတႃႈၶဝ်ၼႆ တိုၵ်ႉၸႅတ်ႈဢမူႉသေ တေဢဝ်တၢင်းၽိတ်းၵႂႃႇ ဝႃႈၼႆၶႃႈဢေႃႈ။ ၶႃႈ ၼႆႉၵေႃႈ တီႉၺွပ်းလႆႈယဝ်ႉၼႆၶႃႈၼေႃႈ ၵူၼ်းၸူၼ်ၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၽူႈလၵ်ႉၵူၼ်းၸူၼ်ၼႆႉၵေႃႈ တေလႆႈဝႃႈ လိူင်ႇၼမ်ၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢိင်ၼိူဝ်ငဝ်းလၢႆးလၢႆလွင်ႈၶႃႈၼေႃႈ တင်းပဵၼ်ဝႃႈ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ပၢႆးမၢၵ်ႈမီးၼႆၶႃႈ။ ငဝ်းလၢႆးဢၼ်တီႈဝႃႈ ပၢႆးမၢၵ်ႈမီးတူၵ်း ဢၼ်ဝႃႈၼၼ်ႉ လမ်ႇလွင်ႈယဝ်ႉၵေႃႈ လမ်ႇလွင်ႈတွၼ်ႈတႃႇ ၵူၼ်းဝၢၼ်ႈၵူၼ်းမိူင်း လွင်ႈယူႇသၢင်ႈၵိၼ်သဝ်းၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈဢွၼ်တၢင်းၼႆႉ ပေႃးလၢတ်ႈၵဵဝ်ႇၵပ်းလွင်ႈပၢႆးမၢၵ်ႈမီးၼႆႉ ႁဝ်းၶႃႈတေႁၼ်ထိုင်ဝႃႈ ပဵၼ်လွင်ႈငိုၼ်းလွင်ႈတွင်းလွင်ႈၶမ်းၼႆၶႃႈၼေႃႈ။ ၼၼ်ႉၼႃႇ ပေႃးဝႃႈပၢႆးမၢၵ်ႈမီးဢမ်ႇလီၼႆၵေႃႈ လွင်ႈဢၼ်တီႈႁဝ်းၶႃႈ လႆႈဢွၼ်ၵၼ်ဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းဝႃႈ ၵႂႃႇတၢင်ႇတီႈတၢင်ႇတၢင်းဝႃႈၼႆ မၢင်ၸိူဝ်းၼႆႉၵေႃႈ မၼ်းၵေႃႈပႃးၶႃႈၼႃႇ ၵဵဝ်ႇၵပ်းလွင်ႈပၢႆးမၢၵ်ႈမီး ပၢႆးမၢၵ်ႈမီးတီႈဝၢၼ်ႈမိူင်းႁဝ်း မၼ်းႁႃၵိၼ်လဵင်ႉတွင်ႉယၢပ်ႇလႄႈ ၸိူဝ်းၼႆႉၵေႃႈ ဢွၼ်ၵၼ်ၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်းႁေ မၢင်ၸိူဝ်းၵေႃႈ ဢိင်ၼိူဝ်ငဝ်းလၢႆးလွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်ႁၢႆၼႆ လၢႆလၢႆလွင်ႈႁဵတ်းၼၼ်ၶႃႈၼႃႇၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းဢၼ်ၼႆႉၼေႃႈ ၵူၼ်းလွမ်ၶဝ်ႈမိူင်းၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၼႆႉၼႆ ၵူၼ်းလွမ်ၶဝ်ႈမိူင်း 49 ၵေႃႉ ၺႃးတီႉၺွပ်းတီႈၵဵင်းႁၢႆးၶႃႈ။ ဢေႃႈၶႃႈ ၼႆႉၵေႃႈ မိူဝ်ႈဝႃးၼႆႉၵူၺ်းၼႃႇ ဝၼ်းထီႉ 11 လိူၼ်ထူၼ်ႈ 10 ပီ 2022 တပ်ႉသိုၵ်းၶိုၵ်ႉတွၼ်းမၢႆ 2 လႄႈတင်းတပ်ႉႁူမ်ႇလူမ်ႈၼႂ်းမိူင်း ႁူမ်ႈမိုဝ်းၵၼ်သေလႄႈၼႆ လႆႈၵႂႃႇတီႉၺွပ်းၵူၼ်းတၢင်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်လွမ်ၶဝ်ႈမိူင်းၽိတ်းပၵ်းပိူင်မၢႆမီႈ 49 ၵေႃႉ။ ၼႂ်းၼၼ်ႉမီးၽူႈၸၢႆး 36 ၵေႃႉ ၽူႈယိင်း 13 ၵေႃႉ တီႈႁိမ်းႁိူၼ်းႁၢမ်းလင်ၼိုင်ႈ ဢၼ်မီးဝႆႉယူႇတီႈၼႂ်းဝၢၼ်ႈၼမ်ႉႁူၵ်ႈ ဢိူင်ႇၼၢင်းလႄး ၸႄႈတွၼ်ႈၵဵင်းႁၢႆး မိူင်းထႆး ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၵူၼ်းလွမ်ၶဝ်ႈမိူင်း ဝႃႈၸိူင်ႉၼင်ႇၼႆၼႆၶႃႈ။ မိူဝ်ႈလဵဝ်ၼႆႉၼႆ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေလႆႈဝႃႈ ၶဵင်ႈၶႅင်ၵူတ်ႇထတ်းယူႇ ဝႃႈၼႆသေတႃႉၵေႃႈ ဢၼ်ၵူၼ်းလွမ်ၶဝ်ႈမိူင်း ဝႃႈသင်ဝႃႈၸိူင်ႉၼႆၵေႃႈ ယင်းတိုၵ်ႉမီးယူႇၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼၼ်ႉၼႃႇ ၸိူင်ႉတီႈႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ မၼ်းၵေႃႈဢိင်ၼိူဝ်ငဝ်းလၢႆးလၢႆလွင်ႈၼႆၶႃႈ။ ဢေႃႈ ၵမ်းၼႆႉ တေဢွၼ်ပီႈၼွင်ႉၶႃႈ မႃးတူၺ်းၶၼ်ငိုၼ်းဢိတ်းၼိုင်ႈၶႃႈ။ ႁဝ်းၶႃႈဢမ်ႇလႆႈတူၺ်းၶၼ်ငိုၼ်းၼႆႉ ႁိုင်ၼႃႇၼေႃႈ။ ၶၢဝ်ႇသႂ်ႇမွၵ်ႇႁွမ် တေယွၼ်းတူၺ်းပၼ် ပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ တၢင်းၼိူဝ်ၼႂ်းၵူႇၵိူဝ်ႇၼႆၶႃႈၼေႃႈ မၼ်းပဵၼ်ၸိူင်ႉႁိုဝ်ၼႆၶႃႈ။ ၶၼ်ငိုၼ်းၵူႇၵိူဝ်ႇၼႆႉၼေႃႈ ႁဝ်းဝႃႈ 100,000 ၼေႃႈ 100,000 ၸၢတ်ႈၼႆႉ တေလႅၵ်ႈလႆႈငိုၼ်းထႆးၵႃႈႁိုဝ်။ 100,000 ၸၢတ်ႈၼႆႉ တေလႅၵ်ႈလႆႈငိုၼ်းထႆးယူႇ 1,813 တေလႆႈဝႃႈငိုၼ်းမၢၼ်ႈၶိုၼ်ႈမႃးဢိတ်းၼိုင်ႈၶႃႈၼႃႇ။ ပေႃးဝႃႈဢဝ်တီႈၼႂ်းၵူႇၵိူဝ်ႇဝႃႈၶႃႈၼေႃႈ ပေႃးဝႃႈပဵၼ် 1 US တေႃႇလႃႇ တေလႆႈငိုၼ်းထႆးၵႃႈႁိုဝ်။ ဢူဝ်ႈ ႁဝ်းဢမ်ႇလႆႈတူၺ်းၶၼ်ငိုၼ်းႁိုင်ၼႃႇ ပီႈၼွင်ႉႁဝ်း။ 1 တေႃႇလႃႇၶႃႈၼႃႇ လႅၵ်ႈလႆႈငိုၼ်းလႆႈ 38 ဝၢတ်ႇဢႃႇ။ ပွင်ႇဝႃႈငိုၼ်းတေႃႇလႃႇၼႆႉ ၶိုၼ်ႈဝႆႉၼႆ ငိုၼ်းထႆးတိုၵ်ႉတူၵ်းယူႇၼႃႇ။ ပေႃးဝႃႈမႃးတႅၵ်ႈၵၼ်တင်းငိုၼ်းတေႃႇလႃႇ မိူဝ်ႈတၢင်းၼႆႉ 1 တေႃႇလႃႇၼႆႉ လႅၵ်ႈလႆႈငိုၼ်းထႆး 31 32 ဝၢတ်ႇ ႁဵတ်းၸိူင်ႉၼႆၵူၺ်းၶႃႈလူး။ ၵမ်းၼႆႉ 1 တေႃႇလႃႇၼႆႉ လႅၵ်ႈလႆႈငိုၼ်းထႆး 38 ဝၢတ်ႇ လူးၵွၼ်ႇၼႆၶႃႈဢေႃႈ။ တေလႆႈဝႃႈ ၶၼ်ငိုၼ်းထႆးၵေႃႈ ယင်းတိုၵ်ႉတူၵ်းယူႇၼႆၼႃႇ။ ၵမ်းၼႆႉ ပေႃးဝႃႈ 1 တေႃႇလႃႇ လႆႈလၢႆယူႇရူဝ်ႇၶႃႈၼေႃႈ။ 1 တေႃႇလႃႇၼႆႉ ပေႃးဝႃႈလႅၵ်ႈငိုၼ်းယူႇရူဝ်ႇၼႆၸိုင် 1.03 ၶႃႈ။ ဢူဝ်ႈ တေလႆႈဝႃႈ ငိုၼ်းယူႇရူဝ်ႇၵေႃႈၶၼ် တေလႆႈဝႃႈ ငိုၼ်းတေႃႇလႃႇၶႃႈၼေႃႈ 1 US 1 တေႃႇလႃႇၶႃႈ လႅၵ်ႈလႆႈငိုၼ်းယူႇရူဝ်ႇ 1.03 ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ငိုၼ်းဢင်းၵိတ်ႉ ငိုၼ်းပွၼ်းၶႃႈၼႃႇ။ 1 US ၼႆႉ လႅၵ်ႈလႆႈငိုၼ်းပွၼ်း 0.90။ ပွင်ႇဝႃႈ ငိုၼ်းယူႇရူဝ်ႇၼႆႉ မီးၵႃႈသုင်လိူဝ် US ဢိတ်းၼိုင်ႈ ဢိတ်းၶႃႈ။ ၵူၺ်းၵႃႈ ပေႃးငိုၼ်းပွၼ်းၼႆႉတႄႉၵေႃႈ ၶၼ်ငိုၼ်းပွၼ်းၼႆႉ တႅမ်ႇလိူဝ်ၶၼ်ငိုၼ်း US။ 1 တေႃႇလႃႇၼႆႉ ယင်းဢမ်ႇလႆႈ 1 ပွၼ်းဢႃႈ။ ပဵၼ်ဝႃႈႁဵတ်းၼႆဢေႃႈ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်းၶႃႈၼႃႇ။ ပဵၼ်ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၶၼ်ငိုၼ်းၶိုၼ်ႈ ၶၼ်ငိုၼ်းလူင်းၼႆႉ မၼ်းၵေႃႈဢိင်ၼိူဝ် ငဝ်းလၢႆးဝၢၼ်ႈမိူင်းထႅင်ႈ ႁဵတ်းၼႆၼၼ်ႉၼႃႇၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈၽိူမ်ႉထႅမ်ၶေႃႈမုၼ်းႁႃႉ ႁပ်ႉထွမ်ႇၵႂႃႇယဝ်ႉ ၼႂ်းတွၼ်ႈလႂ်ၼႆ ၶႂ်ႈၽိူမ်ႉထႅမ်ၶေႃႈမုၼ်းပၼ်တၢင်းႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼႃႇ။ ယိၼ်းၸူမ်းၶႃႈ။ ယွၼ်းသူးယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ ဢေႃႈ မႂ်ႇသုင်ၶႃႈ။